မိူဝ်ႈၼႆႉ တေမႃးသွၼ်လိၵ်ႈမၢၼ်ႈၼႆႉႁႃႉ။ မႃး မႃး ဢူဝ်ႇၶေႇ မိူဝ်ႈၼႆႉ တေမႃးသွၼ်ၵႂၢမ်းမၢၼ်ႈ လိၵ်ႈမၢၼ်ႈ ၵႂၢမ်းမၢၼ်ႈ မၼ်းမိူၼ်ၵၼ် တီႈႁဝ်းၸႂ်ႉမိူဝ်ႈၵူႈဝၼ်း ၵူႈဝၼ်းၼႆႉၼႃႇ ႁဝ်းမႃးလၢတ်ႈၼႃႇ။ ႁဝ်းၸႂ်ႉတႅမ်ႈ တႅမ်ႈၼႃႇ တႅမ်ႈႁဝ်းယၢင်ႇလဵဝ် တႅမ်ႈႁဝ်းမဵဝ်းလဵဝ်ဝႆႉ။ ဢၼ်ထီႉၼိုင်ႈ ပႆႇလၢတ်ႈၸွမ်းၼႃႇ။ ထမင်းစား။ လၢတ်ႈ။ ထမင်းစား။ อาบน้ำ။ อาบน้ำ။ ထမင်းစား။ อาบน้ำ။ ထမင်းစား။ อาบน้ำ။ ဢိူဝ်ႈ ၸွင်ႇၼႆတႄႉ ၵမ်းၼႆႉ ထၢမ်ၶိုၼ်းၼႃႇ။ မၢႆထီႉသွင် ရေချိုး။ ရေချိုး။ ၵိၼ်ၶဝ်ႈ။ ၵိၼ်ၶဝ်ႈ။ ရေချိုး။ ၵိၼ်ၶဝ်ႈ။ ထမင်းစား။ อาบน้ำ။ ရေချိုး။ ၵိၼ်ၶဝ်ႈ။ လၢတ်ႈဝႆႉ ထမင်းစား။ อาบน้ำ။ ရေချိုး။ ၵိၼ်ၶဝ်ႈ။ ၵမ်းမၢႆသၢမ်ၼႃႇ။ လႆႈဢဝ်သၢမ်ၶေႃႈၵွၼ်ႇၼေႃႈ။ သၢမ်ၶေႃႈ မႃးတွင်းဝႆႉၶႃႈ။ ဘာလဲ။ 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 ဢီသင်။ ၼၼ်ႉလႄႈ ဘာလဲ ဢီသင်။ ဘာလဲ ၼႆႉ ပဵၼ်ဢီသင်။ ဢဝ်တေႁူႉလႃႇ။ ဢဝ် ဘာလဲ သိုဝ်ႉပိူၼ်ႈ ဘာလဲ ၼႆႉ ပဵၼ်ဢီသင်ၼေႃႈ။ ဘာလဲ ဢီသင်။ ဘာလဲ။ ဘာလဲ ဢီသင်။ ဘာလဲ။ ဢီသင်။ ၵေႃႈႁူႉဢႃႈ။ ႁႃး ၵေႃႈမၼ်းပဵၼ်ဢီသင်ၼၼ်ႉၼႃႇ။ ဘာလဲ ၼႆႉ ပဵၼ်ဢီသင်။ ဢဝ် ဘာလဲ ဢီသင်။ ဘာလဲ။ ဢီသင်။ ပဵၼ်ဘာလဲ။ ႁႃး မၼ်းၸႂ်ႈဘာလဲလႄႈ ဘာလဲ တီႈပွင်ႇမၼ်းမႃး ပဵၼ်ဢီသင်။ ဢိူဝ်ႈ မၼ်းပဵၼ်ဘာလဲဢႃႈ။ ဢဝ်မႂ်ႇ ဢဝ်လွင်ႈၼိူဝ်လူင်းပႆ။ ထမင်းစား။ อาบน้ำ။ ဢိူဝ်ႈ ရေချိုး။ ၵိၼ်ၶဝ်ႈ။ ဝၢဝ်း ထမင်းစား။ อาบน้ำ။ ရေချိုး။ ၵိၼ်ၶဝ်ႈ။ ထမင်းစား။ ရေချိုး။ อาบน้ำ။ อาบน้ำ။ ထမင်းစား။ ရေချိုး။ ထမင်းစား။ ဢေႃႈ ထမင်းစား။ ဢိူဝ်ႈ ယင်း။ ထမင်းစား။ อาบน้ำ။ ဢိူဝ်ႈ ရေချိုး။ ၵိၼ်ၶဝ်ႈ။ ဘာလဲ ပဵၼ်ဢီသင်။ ဘာလဲ ဢီသင်ၼႆႉ။ ၵေႃႈႁူႉ။ ၵေႃႈဝႃႈၼႆ ဝေႇလႃးတေမႆႈၼႆႉ ဘာလဲ ၼႆႉ မၼ်းပဵၼ်ဢီသင်ၼႆ။ ၵေႃႈႁူႉဢႃႈ။ ၵေႃႈမႃးသွၼ်ၶႃႈဝႃႈ ၵေႃႈႁူႉဢႃႈ။ ဘာလဲ။ မိူဝ်ႈၼႆႉ တေမႃးသွၼ် လိၵ်ႈထႆးၵႂၢမ်းၶႆႈၼႆႉ။ ဢိူဝ်ႈ ၵမ်းၼႆႉလူး ၵမ်းၼႆႉလူး ၼွင်ႉတေလႆႈတႅမ်ႈမႃးၼႃႇ။ ဢဝ်ၵႂႃႇတႅမ်ႈ တူၺ်းႁႂ်ႈမႄႈလူင်ဝႆႉ။ မႃး မိူဝ်ႈၼႆႉ တေမႃးသွၼ် လိၵ်ႈထႆးၵႂၢမ်းၶႆႈ ၼႃႇ။ ဢၼ်ပၢတ်ႈမူၼ်ႈ ပဵၼ်လိၵ်ႈမၢၼ်ႈၼၼ်ႉ ၸဝ်ႈပႆႇထၢမ်ၶိုၼ်း လႆႈၼေႃႈ။ ပၢတ်ႈၼႆႉ ပဵၼ်မႃး လိၵ်ႈထႆးၵႂၢမ်းထႆး။ ပေႃးမႃးယူႇမိူင်းထႆးၼႆႉ ႁဝ်းတေလႆႈႁူႉၼႃႇ။ ၶေႃႈထီႉၼိုင်ႈ မဵဝ်းပိူၼ်ႈၸႂ်ႉၵူႈဝၼ်းၼႃႇ။ ပႆႇလၢတ်ႈၸွမ်းမၼ်းၼႃႇ။ สวัสดีครับ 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 မႂ်ႇသုင်ၶႃႈ။ သုင်ၶႃႈ။ สวัสดีครับ สวัสดีครับ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ တွင်းဝႆႉၼႃႇ။ ၶႃႈ ၵမ်းၼႆႉ မၢႆသွင်။ ၶႃႈ။ ဢၼ်ၼႆႉၵေႃႈ ႁဝ်းၸႂ်ႉၵူႈဝၼ်းမိူၼ်ၵၼ်ၼႃႇ။ ဢေႃႈၶႃႈ။ กินข้าวหรือยัง ၼၼ်ႉ။ กินข้าวหรือยัง ၵိၼ်ၶဝ်ႈယဝ်ႉႁႃႉ။ กินข้าวယဝ်ႉႁႃႉ။ ၵႂၢမ်းတႆး กินข้าวယဝ်ႉႁႃႉ။ สวัสดีครับ ၵႂၢမ်းတႆးဝႃႈႁိုဝ်။ မႂ်ႇသုင်ၶႃႈ။ กินข้าวหรือยัง กินข้าวယဝ်ႉႁႃႉ။ ၶႅင်ႇ ပၢၼ်ၼႆႉၶႅင်ႇ ပၢၼ်မူၼ်ႈၼႆႉ မေႃလႆႈၼႃႇ ပၢၼ်ၼႆႉ ၶႅင်ႇ ပၢၼ်မူၼ်ႈပဵၼ်ၵႂၢမ်းၵႂၢမ်းမၢၼ်ႈလူး။ ဢေႃႈ ၵႂၢမ်းထႆးၼႆႉ မၼ်းၸွင်ႇဝႃႈ ၶႂ်ႈၶႂ်ႈတႆးၶဝ်ၼေႃႈ။ လႄႈ ၵမ်းၼႆႉ ၶေႃႈထီႉသၢမ်ၼႃႇ။ จะไปไหน จะไปไหน ၵႂၢမ်းတႆးႁဝ်း တေၵႂႃႇလႂ်။ တေၵႂႃႇလႂ်။ จะไปไหน จะไปไหน။ တေၵႂႃႇလႂ်။ တေၵႂႃႇလႂ်။ สวัสดีครับ สวัสดีครับ ပွင်ႇဝႃႈ မႂ်ႇသုင်ၶႃႈ။ กินข้าวหรือยัง กินข้าวยัง จะไปไหน တေၵႂႃႇလႂ်။ ယဵမ်ႈ ၶႅမ်ႉ ဢၼ်ၼၼ်ႉလႄႈ ၵမ်းၼႆႉ ၶေႃႈၵမ်းလိုၼ်းသုတ်း ပေႃးဝႃႈသွၼ်ၼမ်လႆႈ ထၢမ်တေဢူတ်းတွင်း ဢဝ်ၵမ်းၼႆႉ ၵမ်းဢွတ်းၼေႃႈ။ ၶႃႈ။ ၵမ်းၼႆႉ မၢႆသီႇ မၢႆသီႇၼႆႉ อะไร ၼႆႉ ပဵၼ်ဢီႈသင်။ ဢေႃႈၶႃႈ။ ၼၼ်ႉလႄႈ อะไร ဢီႈသင်။ ဢေႃႈၶႃႈ။ ၼၼ်ႉလႄႈ อะไร ၼႆႉ ပဵၼ်ဢီႈသင်။ ဢဝ် လၢတ်ႈၶႃႈၵွၼ်ႇလႄႈ။ လၢတ်ႈၼႆႉၼႃႇ อะไร ၼႆႉ တီႈပွင်ႇမၼ်းဝႃႈ ပဵၼ်ဢီႈသင်ၼႆလႃႇ။ ၶႃႈတေႁူႉလႃႇ လၢတ်ႈၶႃႈၵွၼ်ႇဝႃႈ မၼ်းတီႈပွင်ႇမၼ်းပဵၼ်ဢီႈသင်။ ၼၼ်ႉၼႃႇ တီႈပွင်ႇမၼ်းပဵၼ်ဢီႈသင်ဢႃႈ อะไร ၼႆႉဢႃႈ။ လၢတ်ႈၶႃႈၵွၼ်ႇၼႆႉ။ ဢူဝ်း တီႈႁဝ်းလၢတ်ႈသူၼႆႉၼႃႇ တီႈပွင်ႇမၼ်းဝႃႈ ပဵၼ်ဢီႈသင်ၼႆ။ ၵေႃႈဢီႈသင်လႃႇ။ ဢေႃႈ ၵမ်းၼႆႉ ဢဝ်မၢႆၼိုင်ႈလူင်းၵွၼ်ႇ။ สวัสดีครับ မႂ်ႇသုင်ၶႃႈ။ ဝႃႈလႆႈၼႆ สวัสดีครับ မႂ်ႇသုင်ၶႃႈ။ กินข้าวหรือยัง กินข้าวยัง จะไปไหน တေၵႂႃႇလႂ်။ อะไร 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 ပဵၼ်ဢီႈသင် อะไร ၼႆႉ။ ၵေႃႈဢီႈသင်ၼႃႇ။ တီႈပွင်ႇမၼ်းပဵၼ်ဢီႈသင်ၼႆဢႃႈ อะไร ၼႆႉဢႃႈ။ လၢတ်ႈမႃးတီႈပွင်ႇမၼ်းၼႆလႄႈ ဢီႈသင်ဢႃႈ။ မၼ်းပဵၼ်ဢီႈသင်ၼၼ်ႉၼႃႇ อะไร ၼႆႉ။ ၵေႃႈ ၵူႈၵေႃႉၵေႃႈ တႅမ်ႈမႃးပဵၼ်ဢီႈသင်ၼႆႉ ဢီႈသင်ဢႃႈ။ မၼ်းပဵၼ်ဢီႈသင်ဢႃႈ။ မၼ်းပဵၼ်ဢီႈသင်ၼၼ်ႉၼႃႇ ၼႆႉ မၼ်းပဵၼ်ဢီႈသင်။ ၵေႃႈၶႃႈဢီႈႁူႉလႃႇ ၸႂ်ႈ ၸဝ်ႈၶဝ်တီႈတႆး တီႈထႆးၼႃႇ။ ၸိူဝ်းၶဝ်လၢတ်ႈတီႈသုင်ၼႆႉၼႃႇ อะไร ၼႆႉ တီႈပွင်ႇမၼ်းဝႃႈပဵၼ်ဢီႈသင်ၼႆဢႃႈ။ တႅမ်ႈဢၼ်တီႈပွင်ႇမၼ်းပဵၼ်ဢီႈသင်။ ပၢတ်ႈတႆးၵေႃႈဢမ်ႇလႆႈဝႃႈ ပၢတ်ႈပုၼ်ႉၵေႃႈဢမ်ႇလႆႈ။ ဢူဝ်း ပၢတ်ႈၼႆႉမႃး တေမႃးသွၼ်ထႅင်ႈယဝ်ႉဝႃႈ။